တႄႇထွမ်ႇၸူမ်းၵၼ်ၵႂႃႇၶႃႈၼႃႈ။ ၶၢဝ်ႇ VOM ၶႃႈၼႃႈ Voice of Myanmar တႅမ်ႈဢွၵ်ႇမႃးဝႆႉဝႃႈ ယွၼ်ႉပိူဝ်ႈဝႃႈ ၼႂ်းမိူင်းၶၢင်ၼႆႉ ႁိၼ်ႁႄႈႁႃယၢပ်ႇ ဢၼ်ၶုတ်းမႃး တင်းႁိုင်တင်းၼမ်ၼၼ်ႉ ၶႂ်ႈမူတ်းၵႂႃႇၼႆၶႃႈၼႃႈ။ ယွၼ်ႉပိူဝ်ႈၼၼ်လႄႈ မိူဝ်ႈလဵဝ် ႁိၼ်ႁႄႈႁႃယၢပ်ႇ ဢၼ်ႁဝ်းႁွင်ႉဝႃႈ မြေရှားသတ္တု ၵႂၢမ်းဢင်းၵိတ်ႉႁွင်ႉဝႃႈ rare earth ၼၼ်ႉ ၸင်ႇဝႃႈ မႃးႁႃၶုတ်းၼႂ်းၼႃႈတီႈဝႃႉၵုမ်းၵမ် တၢင်းမိူင်းလႃးၼႆႉ ဝႃႈၼႆၶႃႈ။ ၼႃႈတီႈဝႃႉၵုမ်းၵမ်လႄႈ ၼႃႈတီႈမိူင်းလႃးၵုမ်းၵမ်ၶႃႈၼႃႈ။ ယွၼ်ႉပိူဝ်ႈၼၼ် တၢင်းမိူင်းၶၢင်ၼႆႉ ဢမ်ႇပေႃးၶႂ်ႈၵိုတ်းလိူဝ်သင်ယဝ်ႉၼႆၶႃႈၼႃႈ။ ယွၼ်ႉပိူဝ်ႈၶၢင်ၶဝ် မၢၼ်ႈၶဝ်ၵေႃႈ ၶုတ်းမႃးႁိုင်ၼႃႇၶႃႈၼႆၼေႃႈ။ ၸင်ႇဝႃႈ ၵဝ်ႉငဝ်ႈသုၼ်ႇပဵၼ်ၵူၼ်းမိူင်းၸိုင်ႈတႆးၶဝ် တိုၵ်ႉပိုၼ်ၽႄႈၵႂႃႇၵူၺ်းဝႃႈ ဢၼ်ၼႃႈတီႈၼႂ်းမိူင်းလႃး NDAA ၵုမ်းၵမ်ၼႆႉၶႃႈၼႃႈ တပ်ႉသိုၵ်းမိူင်းလႃးၵုမ်းၵမ်ၼႆႉ မီးၵႂႃႇထိုင် 19 တီႈၼႆႉၶႃႈၼႃႈ တီႈၶုတ်းႁိၼ်ႁႄႈႁႃယၢပ်ႇ ၼႂ်းၼႃႈတီႈမိူင်းလႃးတီႈလဵဝ်ၵူၺ်း ဝႃႈၼႆၶႃႈ။ ၼႆႉၵေႃႈပဵၼ်ဢၼ်လီလႆႈမႆႈၸႂ်တႄႉတႄႉဝႃႈဝႃႈၶႃႈၼႃႈ။ ယွၼ်ႉပိူဝ်ႈဝႃႈ မၼ်းတေႁဵတ်းႁႂ်ႈၼမ်ႉလိၼ်ႁိၼ်ၽႃမိူင်းတႆးႁဝ်း လုၵ်ႉၵွႆသေဢမ်ႇဢႃးလႃး ထၢတ်ႈၵွင်ႉထၢတ်ႈမူၼ်ႉမၼ်း ဢၼ်တေလုၵ်ႉတီႈၼႆႈဢွၵ်ႇမႃး ၸိုမ်းၶဝ်ႈၼႂ်းလိၼ် တေမီးၽွၼ်းယွၼ်ႈတေႃႇၵူၼ်းဝၢၼ်ႈၵူၼ်းမိူင်းႁဝ်းၼႆႉၵေႃႈ ပဵၼ်ဢၼ်လီလႆႈမႆႈၸႂ်တႄႉတႄႉဝႃႈၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈၶႃႈ။ သိုပ်ႇသေယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ ၽူႈတွႆႇႁွၵ်ႈၶႃႈၼေႃႈ။ ၵူၼ်းမိူင်းလႃႈသဵဝ်ႈ ၺႃးတီႉၺွပ်း ယွၼ်ႉထတ်းသၢင်ၼိူဝ်ပၢင်လိူၵ်ႈတင်ႈသိုၵ်းမၢၼ်ႈ။ ၵူၼ်းမိူင်းဝဵင်းလႃႈသဵဝ်ႈ ၵေႃႉပၢႆႈၽေးပၢင်တိုၵ်း ၵႂႃႇသွၼ်ႈယူႇဝႆႉတီႈပွၵ်ႉၼိုင်ႈ ဝဵင်းဢေးတႃႇယႃႇ ၸႄႈဝဵင်းတူၼ်ႈတီးၼၼ်ႉ ၺႃးၸုမ်းပလဵင်ႇမၢၼ်ႈတီႉၺွပ်း ယွၼ်ႉတႅမ်ႈတၢင်ႇထတ်းသၢင်လွင်ႈသိုၵ်းမၢၼ်ႈလႄႈ ပၢင်လိူၵ်ႈတင်ႈၼႆသေ ထုၵ်ႇဢဝ်လိူင်ႈဝႆႉ ဝႃႈၼႆ။ ဢိင်ၼိူဝ်ငဝ်းႁၢင်ႈသဵင်ၵူၼ်းမိူင်း ၼႂ်းဝဵင်းလႃႈသဵဝ်ႈ ၺႃးၵူၼ်းၸၢႆးသွင်ၵေႃႉ ၸူၼ်ဢဝ်ၵႃးၵႂႃႇၼၼ်ႉသေ မၼ်းၸၢႆးတႅမ်ႈတၢင်ႇၼိူဝ်ၾဵတ်ႉသ်ပုၵ်ႉဝႃႈ ၵၢၼ်ၽွင်းငမ်း ၼႃႇ ယွၼ်းၼွမ်းၶႃႈ ၵၢၼ်ၽွင်းငမ်းၶဝ်ဢမ်ႇၶႅမ်ႉ သိုၵ်းမၢၼ်ႈမႃးၵုမ်းၵမ်ၶိုၼ်းၵေႃႈ ဢမ်ႇမီးလွင်ႈႁူမ်ႇလူမ်ႈ ႁူႉၶႂ်ႈလႆႈၶႅပ်းမႄးတီႈၵူၼ်းမိူင်းၵူၺ်း ဢမ်ႇႁဵတ်းၽွၼ်းလီပၼ်သင် ဝႃႈၼႆၶႃႈၼႃႇ။ သိုၵ်းမၢၼ်ႈၼႄဝႃႈ မၼ်းၸၢႆးၶႂ်ႈယႃႉပၢင်လိူၵ်ႈတင်ႈၼႆသေ ပိုတ်ႇလိူင်ႈဢဝ်တၢင်းၽိတ်း ဝႃႈၼႆၶႃႈ။ ယၢမ်းတေႃႈလဵဝ် ႁဝ်းၶႃႈယူႇမိူင်းႁူမ်ႈတုမ်ၼႆႉ ဢမ်ႇမီးလွင်ႈႁူမ်ႇလူမ်ႈတႄႉတႄႉဝႃႈၶႃႈၼႃႇ။ ဢမ်ႇဝႃႈႁဝ်းတေတႅမ်ႈတၢင်ႇသင် ၼိူဝ်ၾဵတ်ႉသ်ပုၵ်ႉႁဝ်းၵေႃႈလီ ႁဝ်းထုၵ်ႇလီလႆႈၾၢင်ႉတႄႉတႄႉဝႃႈၶႃႈၼႃႇ ဝႃႈႁေ သႂ်ႇပႃႇလေႃး ပၵ်းပိူင်ဢဝ်လိူင်ႈလူၺ်ႈၵၢၼ်ၸႂ်ႉဢိၼ်ႇထႃႇၼႅတ်ႉ တင်းသဵင်ႈတင်းမူတ်း ႁဵမ်ဢႃးလႃး လိူဝ်ၼၼ်ႉၵေႃႈ သမ်ႉဢွၵ်ႇမႃးထႅင်ႈ ပၵ်းပိူင်တႃႇႁႄႉႁၢင်ႈ ႁႄႉၵင်ႈပၢင်လိူၵ်ႈတင်ႈၼႆႉၶႃႈၼႃႇ။ ဢမ်ႇဝႃႈႁဝ်းတေႁဵတ်းသင်ဢိတ်းမႃးၵေႃႈ ၶဝ်ၸၢင်ႈၼႄမၢပ်ႇၼႄႁဝ်းလႆႈဝႃႈ ႁဝ်းၶႂ်ႈယႃႉပၢင်လိူၵ်ႈတင်ႈ ၸိူင်ႉၼႆၼႆႉၵေႃႈ ႁႂ်ႈဢဝ်ပဵၼ်တူဝ်ယၢင်ႇမၼ်းၵႂႃႇၶႃႈၼေႃႈ။ ၼႆႉၵေႃႈ မီးမႃးထႅင်ႈၶၢဝ်ႇ ပျီႇတူႉၸိတ်ႉပဢူဝ်း PNO ၸီႉသင်ႇၵူၼ်းမိူင်း ႁႂ်ႈယႃႉၵၢတ်ႇၼွင်ထဝ် ၼႂ်းၸႄႈဝဵင်းသီႇသႅင်ႇ ဝႃႈၼႆၶႃႈ။ ပျီႇတူႉၸိတ်ႉပဢူဝ်း PNO ၸီႉသင်ႇႁႂ်ႈၵူၼ်းမိူင်းၶၢႆၵၢတ်ႇ ၼႂ်းၵၢတ်ႇၼွင်ထဝ် ယႃႉႁၢၼ်ႉၶၢႆၶူဝ်း ဢၼ်မီးၼႂ်းၵၢတ်ႇၼွင်ထဝ် ၸႄႈဝဵင်းသီႇသႅင်ႇ မိူင်းတႆးပွတ်းၸၢၼ်း ဝႃႈၼႆ။ ဝၢႆးလင် ပျီႇတူႉၸိတ်ႉပဢူဝ်း PNO ႁူမ်ႈသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ၼႂ်းဝၼ်းထီႉ 9 လိူၼ်ထူၼ်ႈ 8 ပီ 2025 ၼၼ်ႉ ပျီႇတူႉၸိတ်ႉၵုမ်းၵမ်လႆႈၶိုၼ်း ၼႂ်းဝၢၼ်ႈၼွင်ထဝ် ၸႄႈဝဵင်းသီႇသႅင်ႇၶိုၼ်း ပီႈၼွင်ႉၶဝ်ၵေႃႈ တေပွင်ႇၸႂ်လီယူႇၶႃႈၼေႃႈ။ ပဢူဝ်းၵေႃႈ မီးသွင်ၸုမ်းမိူၼ်ၵၼ်ၶႃႈၼႃႇ။ PNO ၼႆႉ ပဵၼ်ၽၢႆႇၸႂ်သိုၵ်းမၢၼ်ႈၶႃႈၼေႃႈ၊ လႆႈဝႃႈပဵၼ်ပျီႇတူႉၸိတ်ႉသိုၵ်းမၢၼ်ႈ။ PNLO ၼႆႉသမ်ႉ ပဵၼ်ၽၢႆႇတိုၵ်းတႃႇၵူၼ်းပဢူဝ်းၼၼ်ႉၶႃႈၼႃႇ။ မႅၼ်ႈၵၼ်ၼင်ႇၵဝ်ႇၶႃႈ။ ၼႆႉၵေႃႈ ပဵၼ်ထႅင်ႈဢၼ်ၼိုင်ႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ တီႈၼႂ်းမိူင်းထႆးဢိတ်းၼိုင်ႈၶႃႈၼႃႇ။ ယွၼ်းဢဝ်ၼႂ်းငဝ်းႁၢင်ႈသဵင်တႆး မႃးလူၼႄပီႈၼွင်ႉၶဝ်ၵႂႃႇ။ ႁုၼ်ႁႃႇယႂ်ႇလိၼ်ၵူၼ်ႇ တီႈမိူင်းထႆး မီးၵူၼ်းလူႉတၢႆမၢတ်ႇၸဵပ်း ႁိူၼ်းယေးလူႉၵွႆလၢႆလင် တီႈမိူင်းထႆးပွတ်းႁွင်ႇၼႆႉ ယွၼ်ႉပိူဝ်ႈၺႃးႁၢင်လူမ်းလႅင်ႉ ၶႃႇၸီႇၵီႇ ၽၢႆႇလတ်းၵႂႃႇလႄႈ ၾူၼ်တူၵ်းႁႃႇယႂ်ႇ တင်းၶိုၼ်းတင်းဝၼ်း ၼမ်ႉၼႂ်းထိူၼ်ႇလႆလူင်းမႃးသေ ပဵၼ်ပႃးလိၼ်ၵူၼ်ႇလိၼ်ပင်း မီးၵူၼ်းလူႉတၢႆမၢတ်ႇၸဵပ်း ႁိူၼ်းယေးလူႉၵွႆလၢႆလင် ၶူဝ်ၵၢႆႇသဵၼ်ႈတၢင်းၵူၼ်ႇပင်း ၶူဝ်းၶွင်ႁိူၼ်းယေး လူတ်ႉၵႃးဝူဝ်းၵႂၢႆးၵေႃႈ လႆပႃးၵႂႃႇၸွမ်းၼမ်ႉၼႆယဝ်ႉ။ ၶၢဝ်ႇထႆး ၵဵင်းမႆႇၼိဝ်း လႄႈ ၶၢဝ်ႇၼႂ်းပိုၼ်ႉတီႈ တႅမ်ႈမွၵ်ႇဝႃႈ တီႈၸႄႈဝဵင်းမႄႈၸႅမ်ႇ ၸႄႈတွၼ်ႈၵဵင်းမႆႇ မိူင်းထႆးၼၼ်ႉ မိူဝ်ႈၼႆႉ ဝၼ်းထီႉ 27 လိူၼ်ထူၼ်ႈ 8 ပီ 2025 ယၢမ်းၵၢင်ၼႂ်ၸဝ်ႉ မွၵ်ႈ 2 မူင်းပၢႆ ၸမ် 3 မူင်း ၼမ်ႉၼိူဝ်လွႆ လူင်ဢဝ်လိၼ်ၵူၼ်ႇပင်း လူင်းမႃးတဵင်သႂ်ႇႁိူၼ်းယေး ဢၼ်မီးၼႂ်းဝၢၼ်ႈ တီႈဝၢၼ်ႈပၢင်ဢုင် ဢိူင်ႇမႄႈသိုၵ်ႇ လႄႈ မီးၵူၼ်းႁၢႆလၢႆၵႂႃႇလၢႆၵေႃႉ။ ၽၢႆႇၸွႆႈထႅမ်ၶဝ် ဢွၼ်ၵၼ်ၶူၼ်ႉၶႂႃႉသေ တေႃႇထိုင်ၶမ်ႈၼႆႉ လႆႈႁၼ်တူဝ်တၢႆၵူၼ်းသၢမ်ၵေႃႉ ပႃးလုၵ်ႈဢွၼ်ႇယိင်း ဢႃႇယု 12 ၶူပ်ႇၵေႃႉၼိုင်ႈ သမ်ႉတိုၵ်ႉႁၢႆဝႆႉ ႁၢႆလၢႆဝႆႉထႅင်ႈႁူၵ်းၵေႃႉ ဝႃႈၼႆၶႃႈ။ ၼၼ်ႉပၢႆဢမ်ႇၵႃး မီးၵူၼ်းမၢတ်ႇၸဵပ်း 15 ၵေႃႉပၢႆ လႆႈသူင်ႇဝႆႉတီႈႁူင်းယႃ။ ႁိူၼ်းယေးလူႉလႅဝ်ၵူၼ်ႇပင်းၵႂႃႇၵေႃႈ ဢမ်ႇယွမ်း 40 လင်၊ လူတ်ႉၵႃးလႄႈလူတ်ႉၶိူင်ႈၵေႃႈ လႆၵႂႃႇၸွမ်းၼမ်ႉ ဝႃႈၼႆၶႃႈ။ တၢင်းမႄႈႁွင်ႈသွၼ် ဝဵင်း တၢင်းပၢင်မၢၵ်ႇၽႃလႄႈ မႄႈသလဵင်းၼႆႉၵေႃႈ ၺႃးမိူၼ်ၵၼ်ၼႆၶႃႈၼႃႇ။ သင်ၸိူဝ်ႉၶႂ်ႈႁူႉၶၢဝ်ႇတဵမ်မၼ်းၼႆ ပီႈၼွင်ႉၶဝ် ၶဝ်ႈၵႂႃႇပၼ်ႁႅင်းလႆႈ ၼႂ်းသိုဝ်ႇၶၢဝ်ႇတႆးတီႇဝီႇဢွၼ်ႇလၢႆးႁဝ်းၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၶႃႈ။ သိုပ်ႇသေၵေႃႈ ၼမ်ႉထူမ်ႈၼႂ်းဝဵင်းတႃႈၶီႈလဵၵ်း ဢၢပ်ႈတေၼႃႇမႃးထႅင်ႈလႄႈ ႁႂ်ႈၾၢင်ႉသတိၵၼ်ဝႃႈၼႆၶႃႈ။ ၶႃႈၵေႃႈယၢမ်ႈလူမႃးၶႃႈၼႃႇ ဝၼ်းထီႉ 27 28 ၼႆႉ ၼႂ်းပွတ်းဢွၵ်ႇၶူင်း တူၼ်ႈတီး လႃႈသဵဝ်ႈ မိူင်းတႆးႁဝ်းၵေႃႈ ႁႂ်ႈလႆႈၾၢင်ႉၵၼ်ၶႃႈၼႃႇ။ ၾူၼ်တေတူၵ်းႁႅင်း မိူဝ်ႈၼႆႉ ဝၼ်းထီႉ 27 လိူၼ်ထူၼ်ႈ 8 ပီ 2025 ယၢမ်းႁူဝ်ၶမ်ႈ မွၵ်ႈ 4 မူင်း ၼမ်ႉမႄႈသၢႆ လူၼ်ႉၼွင်းသေ လႆၶဝ်ႈမႃးၼႂ်းဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇဝႃႈၼႆၶႃႈ။ ၶၢဝ်ႇမိူင်းတႆးပွတ်းဢွၵ်ႇ တႅမ်ႈမွၵ်ႇဝႃႈ ယွၼ်ႉပိူဝ်ႈႁၢင်လူမ်းလႅင်ႉ ဢၼ်မီးၸိုဝ်ႈဝႃႈ ၶႃႇၸီႇၵီႇၼၼ်ႉ တိုၵ်ႉၵိုတ်းဝႆႉယူႇလႄႈ မိူဝ်ႈၼႆႉ ယၢမ်းႁူဝ်ၶမ်ႈ 4 မူင်း ၼမ်ႉမႄႈသၢႆၼၼ်ႉ ၶိုၼ်ႈသုင်ထိုင်မႃး တီႈမၢႆၶိတ်ႇလႅင် 390 သႅၼ်ႇတီႇမီႇတႃႇ ဢၼ်လီမႆႈၸႂ်ယဝ်ႉလႄႈ ၽၢႆႇမီးပုၼ်ႈၽွၼ်းၶဝ် ပိုၼ်ၽၢဝ်ႇပၼ်ၾၢင်ႉသတိ ႁႂ်ႈၵူၼ်းမိူင်းၸိူဝ်းယူႇႁိမ်းၾင်ႇၼမ်ႉ ဢွၼ်ၵၼ်ၶၢႆႉၵႂႃႇတီႈလွတ်ႈၽေး ဝႃႈၼႆၶႃႈ။ ၼႆႉၵေႃႈ တီႈတႄႉၵေႃႈ ၶႃႈလူၼေႃႈ မိူဝ်ႈၵၢင်ဝၼ်းၵၢင်ၼႂ်ၶႃႈၼႃႇ ပီႈၼွင်ႉဝဵင်းတႃႈၶီႈလဵၵ်းၶဝ် ႁႂ်ႈပႆ ႁႂ်ႈၾၢင်ႉဝႆႉၼမ်ႉထူမ်ႈၼၼ်ႉၼႃႇၼေႃႈ။ ၶၢဝ်ႇၶႃႈၵေႃႈ တေမီးမွၵ်ႈၼႆႉၶႃႈၼႃႇ တွၼ်ႈတႃႇၼႂ်းၼႆႉ ၶၼ်ၶမ်းၶႃႈ ပီႈၼွင်ႉၶႃႈ 1 ၵျၢမ်းၼႆႉ 76 သႅၼ်ပၢႆ 70,000 ၼႆၶႃႈၼႃႇ။ ၶၼ်ငိုၼ်း 1 ဝၢတ်ႇထႆး လႆႈမွၵ်ႈ 103 ၶၼ်၊ ဢမေႇရိၵၢၼ်ႇ 1 တေႃႇလႃႇ လႆႈမွၵ်ႈ 4,400၊ ငိုၼ်းၶႄႇ 1 ယွၼ်ႇ တေလႆႈမွၵ်ႈ 600 ၸိူဝ်းၼႆႉၶႃႈၼႃႇ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ တီႈတိတ်းတၢမ်းၶဝ်ႈမႃးၶႃႈၼႃႇ။ သင်ၸိူဝ်ႉဝႃႈ လႆႈၸႂ်ထွမ်ႇ ဢၼ်ၶႃႈဢၢၼ်ႇယူႇၸိူဝ်းၼႆႉၼႆၸိုင် သင်ၸိူဝ်ႉဝႃႈ မီးၽွၼ်းလီယူႇၼႆၸိုင် ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ်လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈဢေႃႈ။ မႂ်ႇသုင်ၶႃႈ။